မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈပၼ်ႁႅင်းၶႃႈႁဝ်း ၸၢႆးဝၼ်းၶၢဝ်ႇ ၵူႈလွင်ႈၼၼ်ႉၶႃႈၼေႃႈ။ ၵဵဝ်ႇၵပ်းလွင်ႈၶၢဝ်ႇ ၼႂ်းဝၼ်းၼႆႉၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 30 လိူၼ်ထီႉ 5 2026 ၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မီးၵဵဝ်ႇၵပ်းလွင်ႈၶၢဝ်ႇၼႂ်းမိူင်းၼႆႉၶႃႈၼႃႇ၊ ၵဵဝ်ႇၵပ်းလွင်ႈၶၢဝ်ႇ တီႈပဵၼ်ၶၢဝ်ႇပီႈၼွင်ႉ ႁႅင်းၵၢၼ်ယၢၼ်မိူင်း ပီႈၼွင်ႉၵူၼ်းတႆးႁဝ်းၼႆႉၵေႃႈ ဝၼ်းၼႆႉၶႃႈၵေႃႈ တေမႃးတေႃႇတႆႇ ၶႂ်ႈလၢတ်ႈၼႄၶၢဝ်ႇ ဢိတ်းဢွၼ်ႇပွတ်းတွၼ်ႈၼိုင်ႈ ႁႂ်ႈပေႃးၶဝ်ႈၸႂ်ငၢႆႈငၢႆႈၼၼ်ႉၼႆႉၶႃႈၼေႃႈ၊ ႁႂ်ႈပေႃးၶဝ်ႈၸႂ်လႄႈ ပွင်ႇၸႂ်ငၢႆႈငၢႆႈၼၼ်ႉၼႆႉၶႃႈၼေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈၵေႃႈ မီးၶၢဝ်ႇၼႆႉၵေႃႈ သၢမ်ၵေႃႉမႄႈလုၵ်ႈၼႆႉၼႃႇ သဵင်ႈသၢႆၸႂ်ဝႆႉၼႆႉၶႃႈၼေႃႈ။ ၼွၼ်းႁေၵေႃႈ ပဵၼ် ၼွၼ်းႁေလႄႈၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇၼႆႉၶႃႈၼေႃႈ။ ပဵၼ်ၵႂႃႇမိူဝ်ႈဝၼ်းထီႉ 26 ထီႉ 5 2026 ၼၼ်ႉ တီႈၼူၼ်းထပူႇရီႇၼႆႉၶႃႈၼေႃႈ။ ၵမ်းၼႆႉ မီးမႃးထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆႉၶႃႈ ၵဵဝ်ႇၵပ်းလွင်ႈ ဢၼ်ပဵၼ် ၽူႈၼမ်း ၽူႈလူင်ပွင်ၸိုင်ႈမိူင်းထႆးၼႆႉၶႃႈၼေႃႈ လႆႈပိုၼ်ၽၢဝ်ႇ လႆႈလၢတ်ႈၼႄၼႆႉၶႃႈဝႃႈ တေပိုတ်ႇလၢၼ်ႇၼႆႉၶႃႈၼေႃႈ တေပိုတ်ႇလၢၼ်ႇ တေပိုတ်ႇၵိၵ်းပိုတ်ႇတႃးၼၼ်ႉၼႃႇ ႁႂ်ႈပေႃးလႆႈပဵၼ်ၵၢၼ်ၵႃႉၶၢႆၵႂႃႇမႃးငၢႆႈၼၼ်ႉၼႆႉၶႃႈ ၼႂ်းပီ 2569 ၼႆႉၼႆႉၶႃႈၼေႃႈ။ တီႈလၢၼ်ႇၵူႈတီႈတီႈၼၼ်ႉၼႆႉၶႃႈ တီႈလၢၼ်ႇ ႁိုဝ်ဝႃႈ တီႈတပ်ႉ တီႈၵူႈတီႈတီႈ ဢၼ်လႅၼ်လိၼ်ထႆး လႄႈ မိူင်းမၢၼ်ႈ ၸပ်းၵၼ်ၼၼ်ႉၼႆႉၶႃႈၼေႃႈ။ မႃးထႅင်ႈ ႁူဝ်ၶၢဝ်ႇၶေႃႈထီႉသၢမ်ၵေႃႈ ပဵၼ်ၶၢဝ်ႇတီႈလွင်ႈဝႃႈ ပီႈၼွင်ႉၵူၼ်းမိူင်းတႆးႁဝ်း ၵူႈၵေႃႉၵူၼ်းၵေႃႈ ၶႂ်ႈႁူႉၶႂ်ႈႁၼ် ၼႂ်းၶၢဝ်ႇဢၼ်ၼႆႉၵေႃႈ ဢၼ်လႆႈဝႃႈပဵၼ်ၶၢဝ်ႇတီႈၼႃႈတိတ်းတၢမ်း လႄႈ ၼႃႈသူၼ်ၸႂ်ၼမ်ၼမ်ၼႆႉၶႃႈ။ ၵေႃႈ ၵဵဝ်ႇၵပ်းလွင်ႈၶၢဝ်ႇမိူင်းတႆးႁဝ်းၼၼ်ႉၵေႃႈ ၶၢဝ်ႇတီႈတၢင်းမၢၼ်ႈၼၼ်ႉၵေႃႈ လႆႈသူင်ႇႁိူဝ်းမိၼ်ၼႆႉၶႃႈ လႆႈမႃးလဵပ်ႈႁိမ်းၸမ်တီႈ ထၢၼ်တီႈမၼ်ႈ ႁိုဝ်ဝႃႈ လွႆတႆးလႅင်း ၵွင်တပ်ႉ ႁိုဝ်ဝႃႈ ဢၼ်ပဵၼ်ႁႅင်းပီႈၼွင်ႉ ၼႂ်းၸုမ်းသိုၵ်း RCSS သိုၵ်းၶူဝ်းလၢႆးႁဝ်းၼႆႉၶႃႈ တင်းလွႆတႆးလႅင်းၼႆႉၶႃႈ။ ၶၢဝ်ႇသၢမ်ႁူဝ်ၶေႃႈၼႆႉၵေႃႈ ၶႃႈတေမႃးဢၢၼ်ႇၼႄ ႁႂ်ႈမၼ်းပေႃးၶဝ်ႈၸႂ်ငၢႆႈငၢႆႈၼႆႉၶႃႈၼေႃႈ။ ဢဝ်တီႈပဵၼ်တွၼ်ႈ လိူင်ႈယႂ်ႇ လိူင်ႈယႂ်ႇ တီႈဢၼ်တွၼ်ႈတီႈမၼ်းၶဝ်ႈၸႂ်ငၢႆႈၼၼ်ႉ ၶႃႈတေမႃးဢၢၼ်ႇတေႃႇတႆႇၶႂ်ႈလၢတ်ႈၼႄၼႆႉၶႃႈၼေႃႈ။ ၵေႃႈ ၶၢဝ်ႇသၢမ်ၵေႃႉပေႃႈမႄႈလုၵ်ႈၼႆႉၶႃႈၼေႃႈ သဵင်ႈသၢႆၸႂ်ဝႆႉၼႂ်းႁွင်ႈၼွၼ်းလႄႈ ၾႆးၽူဝ်ႇၼိုင်ႈဢၼ်ၼႆႉၶႃႈၼေႃႈ။ ပဵၼ်ၵႂႃႇမိူဝ်ႈထီႉ 26 လိူၼ်ထီႉ 5 2026 ၼႆႉၶႃႈ ၶၢဝ်းယၢမ်း 10 မူင်းပၢႆ လႄႈၵေႃႈ တီႈၼႂ်းၸင်ႇဝတ်ႉၼူၼ်းထပူႇရီႇ တီႈၵုင်းထဵပ်ႈၼၼ်ႉၼႆႉၶႃႈၼေႃႈ သၢမ်ၵေႃႉပေႃႈမႄႈလုၵ်ႈလႆႈ 8 ပီ လႆႈႁၼ်သဵင်ႈၵၢမ်ႇၵႂႃႇၼႃႇ သဵင်ႈၵၢမ်ႇလႄႈ သဵင်ႈသၢၵ်ႈသၢႆၸႂ်ၵႂႃႇၼႃႇၶႃႈ။ ယူႇတီႈ ၵူၼ်းတီႈၼိူဝ်တီႈၼွၼ်းၼႆႉ ၼိူဝ်ၵူႇတီႈၼွၼ်းၼၼ်ႉၼႃႇၶႃႈ တီႈႁိမ်းတိၼ်တီႈၼွၼ်းၶဝ်ၼၼ်ႉ လႆႈႁၼ်ဝႆႉ ၽဝ်ႇတမ်းဝႆႉ ၶူးၽၵ်းတူၸိူဝ်းၼၼ်ႉၵေႃႈ လႆႈႁၼ်ၼႆႉ ဢဝ်ၽႃႈဢိုတ်းႁႄႉဝႆႉယူႇၼႆ ၼႂ်းၵၢၼ် လူႉသဵင်ႈသၢႆၸႂ်ၵႂႃႇ မွၵ်ႈ 8 ၸူဝ်ႈမူင်း ဝႃႈၼင်ႇၼႆၼႃႇၶႃႈ။ တႆးၵေႃႉႁူမ်ႈၵၢၼ် ၵပ်းသိုပ်ႇႁႃၵေႃႈဢမ်ႇလႆႈ 2 ဝၼ်း လႄႈၵေႃႈ ဢၼ်ႁဵတ်းၵၢၼ်ႁဵတ်းငၢၼ်းၸွမ်းၵၼ်ၼႃႇၶႃႈၼေႃႈ ၵပ်းသိုပ်ႇႁႃၵေႃႈဢမ်ႇလႆႈ လႆႈမႃးတူၺ်းတီႈႁိူၼ်းၼႆၶႃႈ ၵူၼ်းႁိမ်းႁိူၼ်းၵေႃႈဝႃႈ ဢမ်ႇႁၼ်လုၵ်ႈဢွၼ်ႇလႆႈၵႂႃႇပၼ်ႇ ဢမ်ႇလႆႈၵႂႃႇၶီႇသပဵၼ်း 2 ဝၼ်း 2 ဝၼ်းယဝ်ႉ ၼႆၶႃႈလႄႈ ၵမ်းၼႆႉ ၶဝ်ၵေႃႈလႆႈဢွၼ်ၵၼ်တူၵ်းၸႂ်သေၼေႃႈ လႆႈဢွၼ်ၵၼ်မႃးၵူတ်ႇထတ်းမႃးတူၺ်းတီႈႁိူၼ်းၼႆၶႃႈၼႃႇ။ ႁိူၼ်းၼႆႉၵေႃႈ လႆႈငိၼ်းသဵင်ၽိတ်းၵၼ် ဢူၼ်မေႃးဝႆႉၼႆၶႃႈ ၼႆၶႃႈ။ ယွၼ်ႉသင် တေလႆႈသဵင်ႈသၢႆၸႂ်ၵႂႃႇၼႆ ပႆႇႁူႉ ၶဝ်ၵေႃႈတေသိုပ်ႇၸႅတ်ႈႁႃလွင်ႈတၢင်းတိုဝ်ႉတၢင်းမၼ်းတႄႉ ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ႁဵတ်းသင်လႄႈဝႃႈ တၢႆၵႂႃႇၽွမ်ႉၵၼ် တင်းသၢမ်ၵေႃႉ ပေႃႈမႄႈလုၵ်ႈ လႆႈသဵင်ႈသၢႆၸႂ်ၵႂႃႇ ၼိူဝ်တီႈၼွၼ်းၼၼ်ႉၼႆၶႃႈၼေႃႈ။ လႄႈ တဵမ်ၽၵ်းတူႁူးလႅင်းၼႆၶႃႈၼေႃႈ။ တၢင်းၶဝ်ႈတၢင်းဢွၵ်ႇမၼ်းၵေႃႈ တိၼ်တီႈၼွၼ်းၵေႃႈ မီးတင်းၽဝ်ႇတဝ်ႇၾႆးၼၼ်ႉ ၼိုင်ႈၽူဝ်ႇၼႆၶႃႈၼေႃႈ ဝၢင်းဝႆႉႁေၼႆ မၼ်းၵေႃႈပဵၼ်ဢၼ်တီႈဝႃႈ လႆႈပိူင်ႈၸႂ်တႄႉတႄႉၼႆၶႃႈဝႃႈ ႁဵတ်းသင်လႄႈဝႃႈ တၢႆၵႂႃႇတင်းသၢမ်ၵေႃႉၽွမ်ႉၵၼ်ၼၼ်ႉ လႄႈၵေႃႈ မေႃယႃပိူၼ်ႈတေလႆႈသိုပ်ႇ တၢင်းႁူင်းယႃပိူၼ်ႈတေလႆႈသိုပ်ႇတူၺ်းသိုပ်ႇႁႃ သၢၵ်ႈသေႇမၼ်းပဵၼ်ၸိူင်ႉႁိုဝ်ၼၼ်ႉၼႆၶႃႈၼေႃႈ။ လႄႈၵေႃႈ မႃးထႅင်ႈႁူဝ်ၶၢဝ်ႇထီႉသွင်ၼႆၶႃႈၼေႃႈ ပေႃႈပီႈၼွင်ႉၶဝ် ႁူဝ်ၶၢဝ်ႇၶေႃႈထီႉသွင်ၵေႃႈ ပဵၼ်ၶၢဝ်ႇတီႈဢၼ်လီ ယၢင်ႇဢၼ်လီတွၼ်ႈတႃႇ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ်ၼႆၶႃႈ ဝႃႈယူႇၼႂ်းမိူင်းထႆးမိူင်းမၢၼ်ႈ ယူႇၵႃႈလႂ်ၵေႃႈယဝ်ႉၼႆၶႃႈၼေႃႈ။ ပဵၼ်ၶၢဝ်ႇတီႈဢၼ်ပေႃႈမႄႈပီႈၼွင်ႉၵူၼ်းတီႈႁဵတ်းၵၢၼ်ၵႃႉၵၢၼ်ၶၢႆ ဢၼ်ၶဝ်ႈဢွၵ်ႇၼႆၶႃႈၼေႃႈ ပိူဝ်ႈတႃႇတေၵႃႉၶၢႆၵႂႃႇမႃးငၢႆႈၼၼ်ႉၼႃႇ ၼႂ်းႁိမ်းၵိတ်ႉၵႃး ၼႂ်းဢၼ်လႅၼ်လိၼ်ထႆးမၢၼ်ႈၼႆႉ ၸပ်းၵၼ်ၼၼ်ႉၼႆၶႃႈၼေႃႈ။ ၵေႃႈ ၼႂ်းလူင်ပွင် ၼႂ်းဝၼ်းထီႉ 28 ၼႃႈၶႃႈ လိူၼ်ထီႉ 5 2026 ပူၼ်ႉမႃးၼႆႉၼႃႈၶႃႈ ပူၼ်ႉမႃးဝၼ်းသွင်ဝၼ်းၼႆႉၶႃႈၼေႃႈ ၼႂ်းႁၢင်လိူၼ်မေႇၼႆႉၼႃႈၶႃႈ လူင်ပွင်မိူင်းထႆးၵေႃႈ လႆႈမႃးပိုၼ်ၽၢဝ်ႇလၢတ်ႈဝႃႈ တေပိုတ်ႇပၼ် ၵိၵ်ႉၵႃးလၢၼ်ႇ တီႈဢၼ်ၸပ်းမိူင်းထႆးလႄႈမိူင်းမၢၼ်ႈၸပ်းၵၼ်ၼၼ်ႉၼႃႈၶႃႈ ၼင်ႇႁိုဝ်ပေႃႈမႄႈပီႈၼွင်ႉ တင်းၽၢႆႇတၢင်းမိူင်းထႆးလႄႈ တင်းပီႈၼွင်ႉတၢင်းၵူၼ်းမိူင်းမၢၼ်ႈ ပီႈၼွင်ႉၸၢဝ်းၶိူဝ်းတႆးႁဝ်းၵူႈၵေႃႉၵူၼ်းၼႃႈၶႃႈ ၽူႈတီႈဢၼ်ၵူၼ်းၵႃႉၶၢႆၼၼ်ႉၼႃႈ ပေႃးတေလႆႈၶဝ်ႈဢွၵ်ႇငၢႆႈၼၼ်ႉၼႃႈၶႃႈ တၢင်းလူင်ပွင်ၸိုင်ႈမိူင်းထႆး ပိူၼ်ႈၵေႃႈလႆႈပိုတ်ႇ ပိုၼ်ၽၢဝ်ႇဝႆႉပၼ်ၼႃႈၶႃႈၼေႃႈ ပိုၼ်ၽၢဝ်ႇဝႆႉပၼ်လႄႈ လၢၼ်ႇၵႃႉၶၢႆ မျႃႉဝတီႇ ၼႃႈၶႃႈ မႄႈသွတ်ႇၼႆႉ ပိုတ်ႇၶိုၼ်ႈမႃးၼႂ်းဝၼ်းထီႉ 28 ၼႃႈ ပိုတ်ႇၶိုၼ်ႈမႃးယဝ်ႉၶႃႈၼေႃႈ ဝၼ်းထီႉ 28 လိူၼ်ထီႉ 5 2026 ၼႃႈၶႃႈၼေႃႈ သိုပ်ႇ ယဝ်ႉၵေႃႈမီးတီႈလၢၼ်ႇ တီႈလၢႆလၢႆဢူင်ႈတီႈၼႃႈၶႃႈၼေႃႈ တီႈဢၼ်လူင်ပွင်ၸိုင်ႈမိူင်းထႆးလႆႈမီးၶေႃႈၵႂၢမ်းၵိတ်ႉသင်ႇသေ ႁႂ်ႈလႆႈၵႂႃႇပိုတ်ႇပၼ်ၼၼ်ႉၼႃႈၶႃႈ တေပိၵ်ႉဝႆႉယဝ်ႉ လၢၼ်ႇတီႈဢၼ်လႆႈပိၵ်ႉမႃးၼၼ်ႉၼႆႉၵေႃႈ ၵိၵ်ႉ တီႈဢၼ်ပိၵ်ႉမႃး တီႈဢၼ်ၸပ်းလႅၼ်ထႆးမၢၼ်ႈၸပ်းၵၼ်ၼၼ်ႉ တီႈဢၼ်ပိၵ်ႉမႃးၵေႃႈ ပဵၼ်မူႇပီႇမၼ်းယဝ်ႉ ၼႂ်းမၢင်တီႈၶႃႈၼေႃႈ။ ၸိုင်ႈမိူင်းထႆးလႆႈပိုၼ်ၽၢဝ်ႇဝႃႈ ႁႂ်ႈပိုတ်ႇပၼ်ၵူႈတီႈ ၼင်ႇႁိုဝ်ပေႃးတေလႆႈၵႃႉၶၢႆၵႂႃႇမႃးသူႇၵၼ်ငၢႆႈၼၼ်ႉၼႃႈၶႃႈၼေႃႈ ၵေႃႈလႆႈဝႃႈပဵၼ်ၽွၼ်းလီတွၼ်ႈတႃႇ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၵူႈၵေႃႉၵူႈၵူၼ်း ဝႃႈတင်းၽင်ႇပီႈၼွင်ႉၵူၼ်းထႆးႁဝ်း တင်းၽင်ႇပီႈၼွင်ႉၵူၼ်းတၢင်းမိူင်းမၢၼ်ႈ လႄႈၵေႃႈ ၽင်ႇပီႈၼွင်ႉၵူၼ်းဢၼ်ၵႃႉၶၢႆၼႆႉၶႃႈၼေႃႈ ၵူႈမိူင်းမိူင်းၼၼ်ႉ ၵႃႉၶၢႆၶဝ်ႈဢွၵ်ႇငၢႆႈၼၼ်ႉၵေႃႈ လႆႈဝႃႈပဵၼ်ၶၢဝ်ႇလီႁူဝ်ၼိုင်ႈၼႃႈၶႃႈၼေႃႈ။ ၵမ်းၼႆႉၵေႃႈ မႃးသိုပ်ႇတူၺ်းထႅင်ႈ ၶၢဝ်ႇၶေႃႈထီႉသၢမ်ၼႃႈၶႃႈ။ ၶၢဝ်ႇၶေႃႈထီႉသၢမ်ၼႆႉ ဢၼ်ပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းၶဝ် ဢမ်ႇဝႃႈယူႇတီႈၸမ်တီႈၵႆ ဢမ်ႇဝႃႈယူႇမိူင်းလႂ်ၵေႃႈယဝ်ႉ ၵႃႈလႂ်ၵေႃႈယဝ်ႉ ပီႈၼွင်ႉၸၢဝ်းၶိူဝ်းတႆးႁဝ်းၼႆႉၶႃႈၼေႃႈ ၸဵမ်ယိင်းၸဵမ်ၸၢႆး ၼုမ်ႇၶႃႈၸၢႆးယိင်းၵူႈၵေႃႉၼႃႈၶႃႈ ဢၼ်ပိူၼ်ႈပႃးဝႃႇသၼႃႇ လႄႈ ၶႂ်ႈထွမ်ႇၶၢဝ်ႇထွမ်ႇငၢၼ်းၶၢဝ်ႇ ၶိုၵ်ႉတွၼ်းတၼ်းၸႂ်ၼၼ်ႉၼႃႈၶႃႈၼႃႈ ၵဵဝ်ႇၵပ်းလွင်ႈတီႈ ဢွင်ႈတီႈ တတ်းငဝ်ႈၸိုင်ႈလွႆတႆးလႅင်းႁဝ်းၼႃႈၶႃႈၼေႃႈ လွႆတႆးလႅင်း တီႈပဵၼ်ထၢၼ်တီႈမၼ်ႈတီႈယႂ်ႇၼႃႈၶႃႈ ထႆးႁွင်ႉဝႃႈ ထၢၼ်တီႈမၼ်ႈ บนดอยไตแลง กองทัพที่ใหญ่นะครับ ที่สุดของในรัชฉานนะครับเนาะ ก็เป็นกองทัพที่อัน ႁူဝ်ပဝ်ႈလူင်ႁဝ်း ၸဝ်ႈယွတ်ႈသိုၵ်းတႆး ပဵၼ်ၽူႈဢွၼ်ႁူဝ်ၽူႈၼမ်းၼၼ်ႉၼႃႈၶႃႈၼေႃႈ တၢင်းၼိူဝ်လွႆတႆးလႅင်းၼႆႉၼႃႈၶႃႈၼေႃႈ ယူႇတၢင်းမႄႈႁွင်ႈသွၼ်ၼႃႈၶႃႈၼေႃႈ။ ၵမ်းၼႆႉ လႆႈမီးၶၢဝ်ႇငၢဝ်းမႃးဝႃႈၼႃႈၶႃႈၼေႃႈ တၢင်းဢၼ်ပဵၼ် လူင်ပွင်ၸိုင်ႈၼၼ်ႉၵေႃႈ ပိူၼ်ႈႁွင်ႉဝႃႈ ႁူဝ်ပဝ်ႈလူင်ႁဝ်း ၸဝ်ႈယွတ်ႈသိုၵ်းႁဝ်းၼႆႉၵေႃႈ ၼႆႉၼႃႈၶႃႈၼေႃႈ လႆႈမီးၵၢၼ် ၵႂႃႇဢုပ်ႇဢူဝ်းၼႃႈၶႃႈၼႃႈ ၵႂႃႇဢုပ်ႇဢူဝ်း ၵႂႃႇပၼ်တၢင်းႁၼ်ထိုင်ၵၢင်ၸႂ် ၶၢဝ်းဝၢၼ်ႈၵူၼ်းမိူင်းႁဝ်းၼႃႈၶႃႈ တၢင်းမိူင်းတႆးႁဝ်း ပွတ်းၸၢၼ်းၼႆႉၼႃႈၶႃႈၼေႃႈ ၵေႃႈလႆႈႁူပ်ႉထူပ်း ဢူဝ်း မၼ်းၵေႃႈလႆႈၵႂႃႇႁဵတ်းၵၢၼ်ၵုသူဝ်ႇ လႆႈၵႂႃႇႁဵတ်းတၢင်ႇတီႈၵွင်းမူးၼႃႈၶႃႈၼေႃႈ။ ၵမ်းၼႆႉ ဢမ်ႇလိူဝ်သေၼၼ်ႉႁႅမ်ၵႃႈၼႆႉ ၵမ်းၼႆႉ လႆႈမီးတၢင်း ၵဵဝ်ႇၵပ်းလွင်ႈတၢင်းမိူင်းမၢၼ်ႈၼႃႈၶႃႈၼေႃႈ တီႈဢၼ်ပဵၼ်သိုၵ်းမၢၼ်ႈ ၼၼ်ႉၵေႃႈ တၢင်းဢၸူဝ်းယႃႉၶွင်တၢင်းမိူင်းမၢၼ်ႈၼႃႈၶႃႈၼေႃႈ လႆႈမီးၵၢၼ်ထၢင်ႇပိူင်ႇဝႃႈ ႁဵတ်းသင်လႄႈမႃးၼႃႈၶႃႈၼေႃႈ ႁဵတ်းသင်လႄႈမႃး ၼၼ်ႉၵေႃႈ မႃးဢုပ်ႇတူၺ်းၶၢဝ်းဝၢၼ်ႈၵူၼ်းမိူင်းၼႆႉႁႃႉ မၼ်းၵေႃႈ ပိူဝ်ႈတႃႇတေမႃး ပိုတ်ႇ ပၢင်သွၼ်ႁႃႉ ၼႃႈသိုၵ်းႁႃႉ ၼႆၵေႃႈ ၵမ်ႈၽွင်ႈလႆႈမီးတၢင်းထၢင်ႇပိူင်ႇၸိူင်ႉၼႆၵေႃႈ ၶၢဝ်းၶိဝ်းမႃး ဝၼ်းသွင်ဝၼ်းပူၼ်ႉမႃးၼႆႉ ၼႆၶႃႈ ၶၢဝ်ႇမႂ်ႇမႂ်ႇၶႃႈၼႃႈ။ ဢၼ်ၼႆႉ ၶၢဝ်ႇၵေႃႈ ၵဵဝ်ႇၵပ်းလွင်ႈတီႈပဵၼ်ၶၢဝ်ႇတၢင်း ၼႂ်းတွၼ်ႈ ၼႂ်းပိုၼ်ႉတီႈၶွင် ႁိုဝ်ဝႃႈ ၶၢဝ်ႇၼႂ်းပွတ်းပိုၼ်ႉမိူင်းတႆးႁဝ်း ၵဵဝ်ႇၵပ်းလွင်ႈ သိုၵ်းတႆးႁဝ်း တင်းသွင်မူႇသွင်ၸုမ်း ၼၼ်ႉၵေႃႈ ပဵၼ်သိုၵ်းတႆးႁဝ်း တီႈဢၼ် တပ်ႉပၵ်းသဝ်းယူႇတီႈတၢင်းထၢၼ်တီႈမၼ်ႈ လွႆတႆးလႅင်းၼၼ်ႉၼႃႈၶႃႈ တေမီးၽူႈဢွၼ်ႁူဝ် ၸဝ်ႈယွတ်ႈသိုၵ်းႁဝ်း ပဵၼ်ႁူဝ်ပဝ်ႈလူင်ၼႃႈၶႃႈ လႆႈၽူႈၼမ်းႁဝ်းၼၼ်ႉၼႃႈၶႃႈၼေႃႈ။ ၵဵဝ်ႇၵပ်းလွင်ႈၶၢဝ်ႇငၢဝ်း ၼႂ်းမိူင်းတႆးပွတ်းပိုၼ်ႉၼႃႈၶႃႈ ၼၼ်ႉ ၼၼ်ႉၵေႃႈ ပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈသိုၵ်းတႆးႁဝ်း တင်းသွင်မူႇသွင်ၸုမ်းႁႃႉၼႆႉ ဢၼ်ၼႆႉ ၶႃႈၵေႃႈလႆႈမႃးလၢတ်ႈၼႄ ပေႃႈမႄႈပီႈၼွင်ႉၼွင်ႉ တွင်ႈတႆႇၶႂ်ႈလၢတ်ႈၼႄၵွၼ်ႇ လႄႈၵေႃႈ ၶႃႈဢမ်ႇပေႃးလူင်ႉလႅဝ်ၼႃႈၶႃႈ ဢမ်ႇပေႃးလူင်ႉလႅၼ်ႇ ၼႂ်းၵၢၼ်တီႈၸႃႉတွင်ႈ ၼႂ်းၵၢၼ်တီႈတေမႃးပိုၼ်ၽၢဝ်ႇ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းတႆးႁဝ်းႁႃႉ ၼၼ်ႉၵေႃႈ ၵမ်ႈၼမ်ၶၢဝ်ႇတီႈႁဝ်းလႆႈ ၶႃႈႁဝ်းၸၢႆးဝၼ်း ႁိုဝ်ဝႃႈ ၶွင်ႇၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉ ၵမ်ႈၼမ်တီႈဢဝ်ၶၢဝ်ႇတီႈမႃးဢွၵ်ႇမႃးလၢတ်ႈၼႄပိုတ်ႇၽုၺ်ႇလႄႈ ပၼ်ၽၢဝ်ႇပၼ်ပီႈၼွင်ႉႁဝ်းၶႃႈၼၼ်ႉၵေႃႈ ဢဝ်မႃးပဵၼ်ၽႃႇသႃႇၵႂၢမ်းတႆးႁဝ်းၼၼ်ႉ မႃးပိုၼ်ၽၢဝ်ႇၼၼ်ႉၵေႃႈ ၵမ်ႈၼမ်ပဵၼ်ၶၢဝ်ႇၼွၵ်ႈမိူင်းၼႃႈၶႃႈ ၶၢဝ်ႇၼွၵ်ႈမိူင်း ၼႂ်းမိူင်းၵေႃႈမီး လႄႈ ၶၢဝ်ႇၼွၵ်ႈမိူင်းၵမ်ႈၼမ် ၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းပၢင်ယိုဝ်းၵၼ် တၢင်းၼွၵ်ႈမိူင်းၼၼ်ႉ ၼႆၶႃႈၼေႃႈ။ ႁဝ်းမႃးတေႃႇၵၼ်တီႈ လၢတ်ႈလူၺ်ႈလွင်ႈမိူဝ်ႈၵႆႈၶႃႈၼေႃႈ တီႈဢၼ်ၵဵဝ်ႇၵပ်းလူၺ်ႈလွင်ႈမၢၼ်ႈၶဝ် လႆႈဢဝ်ႁိူဝ်းဝိၼ် ၼႆၶႃႈၼေႃႈ ႁိူဝ်းဝိၼ်လၢႆလၢႆလမ်း ၼႆၶႃႈၼေႃႈ လႆႈမႃးလဵပ်ႈၸမ် ဢိုမ်ႈၸူး ၼႆၶႃႈ ဢွင်ႈတီႈ ထၢၼ်တီႈမၼ်ႈ ႁိုဝ်ဝႃႈ တပ်ႉဢဵၼ်ႁႅင်းလူင်ႁဝ်း တီႈၼိူဝ်လွႆတႆးလႅင်းၼၼ်ႉ ၼႆၶႃႈၼေႃႈ ယူႇတီႈၵူၼ်းလွႆတႆးလႅင်း ပဵၼ်ထၢၼ် ပဵၼ်ၵွင်တပ်ႉ တီႈဢၼ်ယႂ်ႇ လႄႈ ဢၼ်ႁႅင်း တီႈဢၼ်ယႂ်ႇတီႈသုတ်း တွၼ်ႈတႃႇသိုၵ်းတႆးႁဝ်း ၼႆၶႃႈ ၼႂ်းမိူင်းတႆးပွတ်းၸၢၼ်းၼၼ်ႉၶႃႈၼေႃႈ ပဵၼ်သိုၵ်းၶူဝ်းလၢႆး ၼႆၶႃႈ RCSS ၼႆၶႃႈၼေႃႈ မီးပဵၼ်ၽူႈၼမ်း လႄႈ ႁူဝ်ပဝ်ႈလူင်ႁဝ်း ၸဝ်ႈယွတ်ႈသိုၵ်း ပဵၼ်ၽူႈၼမ်းၼၼ်ႉ ၼႆၶႃႈၼေႃႈ။ ၵမ်းၼႆႉ မၢၼ်ႈၶဝ်ၼႆႉ မၼ်းတေမီးလွၵ်းလၢႆးၸိူင်ႉႁိုဝ် လႄႈၵေႃႈ လွၵ်းလၢႆးထၢင်ႇပိူင်ႁႃႉ မၼ်းၵေႃႈ လွၵ်းလၢႆးၶႂ်ႈမႃး လေႉလႃႇတူၺ်းတီႈမၼ်းႁႃႉ ၼႆ ႁူႉၼႂ်းၶၢဝ်းယၢမ်းမိူဝ်းၼႃႈ ၼႆၶႃႈၼေႃႈ။ မၢၼ်ႈၼႆႉ ႁဝ်းၵေႃႈဝႆႉၸႂ်ဢမ်ႇလႆႈ ၼႆၶႃႈ မၼ်းၵေႃႈ မႃးလေႉလႃႇလဵပ်ႈႁဵၼ်းတူၺ်းတီႈမၼ်းႁႃႉ မၼ်းၵေႃႈ တေဢဝ်ႁိူဝ်းဝိၼ် သႂ်ႇၶိုၼ်ႈမႃးထႅင်ႈၼမ်ၼမ်ႁႃႉ ၼႆၶႃႈ မႃးတူၺ်းတီႈမၼ်းၵွၼ်ႇ ဝႃႈတေတိုၵ်းၸိူင်ႉႁိုဝ် ယိုဝ်းၸိူင်ႉႁိုဝ်ႁႃႉ ၼႆၵေႃႈ ဢမ်ႇႁူႉလႆႈ ၼႆၶႃႈၼေႃႈ။ ငဝ်းလၢႆးမိူဝ်ႈလဵဝ်ၼႆႉၵေႃႈ တူၺ်းတႄႉ ဢမ်ႇပေႃးၶႂ်ႈၶႅမ်ႉ ၼႆၶႃႈ ၵဵဝ်ႇၵပ်းလူၺ်ႈလွင်ႈ လွင်ႈမၢၼ်ႈ ၼႆၶႃႈ လွင်ႈမၢၼ်ႈဢဝ်ႁိူဝ်းဝိၼ်ၶိုၼ်ႈမႃး လဵပ်ႈၸမ်ဢိုမ်ႈၸူးၼၼ်ႉ ၼႆၶႃႈ ႁဝ်းၵေႃႈလႆႈဝႃႈ ပဵၼ်ဢၼ်လႆႈတူၵ်းၸႂ် ၼႆၶႃႈ လႆႈတူၵ်းၸႂ် လႄႈၵေႃႈ ဝၢၼ်ႈၵူၼ်းမိူင်းႁဝ်း လႄႈၵေႃႈ ပီႈၼွင်ႉၸၢဝ်းၶိူဝ်းတႆးႁဝ်း ၼႆၵေႃႈ လႆႈဝႃႈ လႆႈႁၼ်ၶၢဝ်ႇ ႁၼ်ငဝ်းၵႂႃႇ ႁၼ်ဝီႇတီႇဢူဝ်ႇႁူဝ်ၼႆႉၵႂႃႇ ၼႆၵေႃႈ ၽႂ်ႁၼ်ၵေႃႈ ဢမ်ႇပေႃးၶႂ်ႈၶႅမ်ႉလႅပ်ႈ ငဝ်းလၢႆး ဢမ်ႇပေႃးၶႂ်ႈၸႂ်ႈ ၼႆၶႃႈၼေႃႈ။ ၵမ်းၼႆႉ ပိူင်လူင်တီႈတႄႉမၼ်းတႄႉၼႆႉ သင်ၸိူဝ်ႉဝႃႈ မၢၼ်ႈၶဝ်ဢဝ်ႁိူဝ်းဝိၼ်မႃးလဵပ်ႈၸမ်တူၺ်းယဝ်ႉ တူၺ်းတီႈတူၺ်းတၢင်းမၼ်းယဝ်ႉဝႃႈ တေပိုတ်ႇၼႃႈသိုၵ်းမႃးႁႃႁဝ်းႁႃႉ ၼၼ်ႉၵေႃႈတေ မႃးလဵပ်ႈတူၺ်း ဢၶိင်ႇဢၼေႇမၼ်းႁႃႉ ပဵၼ်ၸိူင်ႉႁိုဝ်ၼၼ်ႉ ၼႆၵေႃႈ လႆႈမီး လႆႈဝႃႈ မၢၼ်ႈၼႆႉ ၶဝ်ၵေႃႈလႆႈမီးတၢင်းထၢင်ႇပိူင်ႈ ထၢင်ႇၽိတ်း ၼႆၵၼ် ႁိုဝ်ႁဝ်း မုၵ်ႉၸုမ်းၸၢဝ်းၶိူဝ်းတႆးႁဝ်းၼၼ်ႉ ၼႆၵၼ် မၼ်းၵေႃႈ ၵွင်တပ်ႉသိုၵ်းတႆးႁဝ်းၼၼ်ႉ ၼႆၵၼ်ၼေႃႈ။ ဢၼ်ပေႃးလႆႈသူင်ႇႁိူဝ်းဝိၼ်ၶိုၼ်ႈမႃး လွမ်ႉၵႅတ်ႇတူၺ်းၼၼ်ႉ လၢႆလၢႆလမ်း ၼႆၵေႃႈ လႆႈဝႃႈပဵၼ်တီႈဢၼ် ၼႃႈတူၵ်းၸႂ် ၼႆၶႃႈၼေႃႈ။ ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈၶၢဝ်ႇၼႆႉၵေႃႈ ၶႃႈႁဝ်းဝူၼ်ႉဝႃႈ တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၼႆႉၵေႃႈ လႆႈတိတ်းတၢမ်းၵၼ် ၼမ်တႄႉယဝ်ႉ ၼႆၶႃႈၼေႃႈ။ မၼ်းပဵၼ်တီႈဢၼ်ႁဝ်းလႆႈတူၵ်းၸႂ် ၼႆၶႃႈၼေႃႈ။ ယူႇယူႇၵေႃႈ လႆႈႁၼ်ႁိူဝ်းဝိၼ် ၵေႃႈ ႁိူဝ်းဝိၼ်လူပ်ႉမိူင်းမၢၼ်ႈၼၼ်ႉ လႆႈၶိုၼ်ႈမႃးၼိူဝ်ၵၢင်ႁၢဝ် ဢိူမ်ႈၸမ်ၸူး တပ်ႉလွႆတႆးလႅင်းႁဝ်း ၼႆၶႃႈ။ ထၢၼ်တီႈမၼ်း ဢၼ်တီႈယႂ်ႇတီႈသုတ်းၼႂ်း ၶွင်ပီႈၼွင်ႉၵွင်တပ်ႉရတ်ႉသျၢၼ်းႁဝ်း ၼႆၶႃႈၼေႃႈ။ ၵေႃႈ ၶၢဝ်ႇႁူဝ်ၶေႃႈၼႆႉၼႆၵေႃႈ လႆႈဝႃႈ ပဵၼ်ၶၢဝ်ႇတီႈဢၼ်ၶိုၵ်ႉတွၼ်း လႄႈ ၶၢဝ်ႇတီႈဢၼ်ၼႃႈတိတ်းတၢမ်း ၼႆၶႃႈ။ ဢၼ်ပေႃႈမႄႈပီႈၼွင်ႉႁဝ်းၶဝ် ၽူႈသူင်ႇၶၢဝ်ႇ ဢၢၼ်ႇၶၢဝ်ႇၼၼ်ႉၵေႃႈ ၽူႈတီႈမီးဝႃႇသၼႃႇ လႄႈ ၶႂ်ႈထွမ်ႇၶၢဝ်ႇထွမ်ႇငၢဝ်းၼၼ်ႉ ၼႆၶႃႈ လႆႈမႃးႁၼ်ၼႂ်းမႅၼ်ႈသႂ်ႇဝီႇတီႇဢူဝ်ႇႁူဝ်ၼႆႉ ၼႆၵေႃႈ ဢၢပ်ႈတေတူၵ်းၸႂ်ၵၼ် ၼႆၶႃႈၼေႃႈ။ ၵမ်းၼႆႉ ငဝ်းလၢႆးလွင်ႈ ငဝ်းလၢႆးလွင်ႈၸိူင်ႉၼႆၼႆႉ ႁဝ်းၵေႃႈပႆႇလၢမ်းလႆႈတၢင်းၼႃႈ ၼႆၵေႃႈ ဢၼ်ပဵၼ် သိုၵ်း ၸုမ်းသိုၵ်းတႆးႁဝ်းၼႆႉၶႃႈ တီႈလွႆတႆးလႅင်းၼႆႉၵေႃႈ တီႈမီး ထၢၼ်ႈၸဝ်ႈယွတ်ႈသိုၵ်းၼႃႇ ၸဝ်ႈယွတ်ႈသိုၵ်း ႁူဝ်ပဝ်ႈလူင်ႁဝ်းၼႆႉၵေႃႈ မၼ်းၸဝ်ႈၵေႃႈ တေမီးတၢင်းဝူၼ်ႉလႆႈၼႃႇ မီးတၢင်းဝူၼ်ႉလႆႈ မီးတၢင်း တႃႇတေႁဵတ်းႁိုဝ်ၶပ်ႉၶိုင်ၵႂႃႇၼၼ်ႉၼႆၵေႃႈ မၼ်းၸဝ်ႈၵေႃႈ တေမီးတၢင်းဝူၼ်ႉဝႆႉ ၼႂ်းႁူဝ်ယဝ်ႉၼႆၶႃႈၼေႃႈ ဝႃႈႁဝ်းထုၵ်ႇလီႁဵတ်းၸိူင်ႉႁိုဝ် ႁဝ်းထုၵ်ႇလီငိူင်ႉဝႄႈၸိူင်ႉႁိုဝ် ၼႆၶႃႈၼေႃႈ။ ပေႃးဢဝ်ငဝ်းလၢႆးလွင်ႈ တေပိုတ်ႇၼႃႈသိုၵ်းၸူးၵၼ်တႄႉၼႆၵေႃႈ မၼ်းၵေႃႈဢမ်ႇယွမ်းဝႆႉၼႆၶႃႈ။ မီးတႃႇတၢင်းၼႆႉၵေႃႈသဵင်ႈ တၢင်းၼႆႉၵေႃႈဢမ်ႇလီ တၢင်းၼႆႉၵေႃႈဢမ်ႇလီ မီးတႃႇၽွၼ်းၸႃႉ တင်းသွင်ၽၢႆႇ သွင်ၽၢႆႇသွင်တၢင်းၼႆ။ တႄႇဝႃႈ ၸဝ်ႈယွတ်ႈသိုၵ်း ႁူဝ်ပဝ်ႈလူင်ႁဝ်းၼႆႉတႄႉ လႆႈမီးတၢင်း ဝူၼ်ႉလႆႈၶႆႈၸၢင်ႈ ႁိုဝ်ဝႃႈ ၵဵဝ်ႇၵပ်းလူၺ်ႈလွင်ႈငမ်းယဵၼ် ၼမ်ၵႂႃႇၼႆၶႃႈ ၼမ် ပေႃးၶႂ်ႈမီးပၢင်တိုၵ်းယိုဝ်းၵၼ်ၼႆၶႃႈ။ ပေႃးဝႃႈလူင်းလၢႆးမိုဝ်း NCA ဝႆႉၼႆၶႃႈၼေႃႈ ၵေႃႈ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်း ဢၼ်ဝႃႈၼၼ်ႉ ၶႂ်ႈမၼ်းမီးၼႆၶႃႈ။ ပေႃးမီးမႃးၼႆၵေႃႈ မၼ်းတေပဵၼ်ၽွၼ်းၸႃႉလူင်မၼ်း တႃႇတင်းသွင်ၽၢႆႇသွင်တၢင်းၼႆ လႄႈၵေႃႈ ဢၼ်ၵမ်းလိုၼ်းသုတ်းမႃး တီႈဢၼ်တေယၢပ်ႇၽိုတ်ႇတုၵ်ႉၶ ၵိၼ်းၸႂ်ၼၼ်ႉၵေႃႈ ပဵၼ်ၶႃႈဝၢၼ်ႈၵူၼ်းမိူင်းႁဝ်းၼႆၶႃႈၼေႃႈ။ ၵေႃႈလႆႈဝႃႈပဵၼ်ၶၢဝ်ႇ တီႈဢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶဝ် လႆႈတူၺ်းလႆႈႁၼ်လႄႈ ၶႂ်ႈႁၼ်ၶႂ်ႈတူၺ်းၶႂ်ႈႁူႉၼႃႇ ၵဵဝ်ႇၵပ်းလွင်ႈၶၢဝ်ႇၼႆႉၶႃႈ ၸၢႆးဝၼ်းၼႂ်းၶျွင်ႈၶၢဝ်ႇ ၶိုၵ်ႉတွၼ်းၵူႈလွင်ႈၼႆႉၵေႃႈ မီးၶၢဝ်ႇၶိုၵ်ႉတွၼ်းတၼ်းၸႂ်ၸိူင်ႉႁိုဝ်ၼႆႉၶႃႈ ၵေႃႈတေမႃး ဢပ်ႉတဵတ်ႉ လႄႈၵေႃႈ တေမႃးလူင်းပၼ်ထႅင်ႈမႂ်ႇမႂ်ႇၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႂ်းၶၢဝ်ႇၼႂ်းမိူင်း ႁဵမ်ၵႃႈၶၢဝ်ႇၼွၵ်ႈမိူင်းၼႆၶႃႈ။ ၵမ်ႈၼမ်ၶၢဝ်ႇၶႃႈႁဝ်းၵေႃႈ တေဢဝ်ၶၢဝ်ႇၵဵဝ်ႇၵပ်းလွင်ႈၼွၵ်ႈမိူင်းၼႆၶႃႈ တေမႃးပိၼ်ႇၽႃႇသႃႇၵႂၢမ်းလၢတ်ႈ ပဵၼ်ၵႂၢမ်းတႆးႁဝ်းႁေ မႃးပိုၼ်ၽၢဝ်ႇတႆႈတေႃႇလၢတ်ႈၼႄ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၼႆၶႃႈ။ ပေႃးတေထွမ်ႇၶၢဝ်ႇထွမ်ႇငၢဝ်း ၶိုၵ်ႉတၼ်းယၢမ်းတၼ်းၸႂ်ၼၼ်ႉၼႆၶႃႈၼေႃႈ။ ၶႃႈၵေႃႈတေႁႃၶၢဝ်ႇႁႃငၢဝ်းမႂ်ႇမႂ်ႇ ႁူဝ်ၶေႃႈမႂ်ႇမႂ်ႇ တေမႃးဢပ်ႉလူတ်ႉလူင်းဝႆႉပၼ်ၼႆၶႃႈၼေႃႈ။ ၵေႃႈဝၼ်းမိူဝ်ႈၼႆႉၵေႃႈ ၶႃႈလႆႈမႃးပိုၼ်ၽၢဝ်ႇ ၵဵဝ်ႇၵပ်းလူၺ်ႈလွင်ႈၼိုင်ႈၶၢဝ်ႇ တီႈလႅၼ်လိၼ်ထႆး လႄႈ လူင်ပွင်ၸိုင်ႈမိူင်းထႆး လႆႈပိုတ်ႇ တေပိုတ်ႇပၼ် ၵိၵ်ႉၵႃး ဢၼ်ၸပ်းလႅၼ်လိၼ်မၢၼ်ႈထႆး ထႆးၸပ်းၵၼ်ၼၼ်ႉၼႃႇ မၢၼ်ႈလႄႈထႆးၸပ်းၵၼ်ၼၼ်ႉၼႃႇၶႃႈၼႃႇ။ လႄႈၵေႃႈ မီးႁူဝ်ၶၢဝ်ႇၶေႃႈတီႈ ဢၼ်ပဵၼ်သၢမ်ၵေႃႉ ပိူၼ်ႈမီးလႆႈသဵင်ႈၵၢမ်ႇလူႉတၢႆၵႂႃႇၼၼ်ႉၼႃႇၶႃႈၼေႃႈ။ လႄႈၵေႃႈ မႃးၶၢဝ်ႇတီႈဢၼ်ႁိူဝ်းမိၼ် မၢၼ်ႈၼၼ်ႉ လႆႈသူင်ႇႁိူဝ်းမိၼ်ၶိုၼ်ႈမႃးလဵပ်ႈၸူးဢိူမ်ႈၸမ် တီႈဢွင်ႈတီႈတပ်ႉသိုၵ်းႁဝ်းၼႃႇၶႃႈ။ ၼၼ်ႉၵေႃႈ မီးသၢမ်ႁူဝ်ၶေႃႈ ဝႃႈၼင်ႇၼႆၼႃႇၶႃႈ။ ၵေႃႈ ၵမ်းလိုၼ်းသုတ်းၵေႃႈ ၶႃႈယွၼ်းႁႂ်ႈပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်းၶဝ် ၵူႈၵေႃႉၵူႈၵူၼ်း ဢၼ်မႃးထွမ်ႇၶၢဝ်ႇထွမ်ႇငၢဝ်းၶႃႈႁဝ်း ၸၢႆးဝၼ်း ႁိုဝ် ၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႃႇၵေႃႈ ၶေႃယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼႃႇၶႃႈၼေႃႈ။ ၶဝ်ႈမႃးၵူတ်းလၢႆႉ ၵူတ်းသျႄး တိတ်းတၢမ်းပၼ်ၼႃႇၶႃႈ။ ပေႃးတေလႆႈႁူႉၶၢဝ်ႇၶိုၵ်ႉတွၼ်း တၼ်းၸႂ်ၼၼ်ႉၼႃႇၶႃႈ။ ၵေႃႈပဵၼ်ၵူၼ်းတီႈ ဢၼ်သူၼ်ၸႂ်ဝႃႇသၼႃႇ ဢၼ်ၶႂ်ႈႁႃၶၢဝ်ႇႁႃငၢဝ်း ဢၢၼ်ႇၶၢဝ်ႇဢၢၼ်ႇငၢဝ်းသေ ၶႂ်ႈမႃးပိုတ်ႇၽႄႈတေႃႇတႆႇ ပိုၼ်ၽၢဝ်ႇပၼ်ပေႃႈမႄႈၼွင်ႉႁဝ်းၶဝ် ၼင်ႇဝႃႈ ပေႃးတေလႆႈႁူႉၶၢဝ်ႇၶိုၵ်ႉတွၼ်းတၼ်းၸႂ်ၼၼ်ႉ ၶၢဝ်ႇၼွၵ်ႈမိူင်းၼႂ်းမိူင်း ပေႃးပဵၼ်ၶၢဝ်ႇၼွၵ်ႈမိူင်းၼႆၵေႃႈ ၵဵဝ်ႇၵပ်းလွင်ႈပၢင်တိုၵ်း ၵူႈတီႈၵူႈတၢင်းၼၼ်ႉ ၵူႈမိူင်းမိူင်းၼၼ်ႉ ၶႃႈၵေႃႈတေမႃးပိၼ်ႇပဵၼ်ၽႃႇသႃႇၵႂၢမ်းလၢတ်ႈၵႂၢမ်းတႆးသေ လႄႈၵေႃႈတေမီးၽၢပ်ႈၸမ်လူင်းၼႃႇၶႃႈ။ ၽၢပ်ႈၸမ်လူင်းၵေႃႈ မၢႆထိုင်ဝႃႈ တေမီးႁုပ်ႈၼႄဝႃႈ ဢၼ်ၼႆႉပဵၼ်ၸိူင်ႉႁိုဝ် တွၼ်ႈၼႆႉပဵၼ်ၸိူင်ႉႁိုဝ်ၼႃႇၶႃႈ။ ၶၢဝ်ႇၼႆႉပဵၼ်ၶၢဝ်ႇလွင်ႈဢီႈသင်ၼႃႇၶႃႈ။ ၵေႃႈလႆႈမႃးတႅမ်ႈလိၵ်ႈ တေႃႇတႆႇၶႂ်ႈလၢတ်ႈၼႄသေ တေတၢင်ႇဝီႇတီႇဢူဝ်ႇလူင်းပၼ်ဝႆႉၼႃႇၶႃႈ။ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ် ပေႃးလႆႈထွမ်ႇၶၢဝ်ႇငၢဝ်း ႁႂ်ႈတၼ်းၼၼ်ႉၼႃႇၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈၼေႃႈ။ ၼႂ်းယၢမ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ တီႈၶဝ်ႈမႃးပၼ်ႁႅင်းၶႃႈ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။